你好 ၼီႈလၢႆးၸဝ်ႈသိူဝ်း။ 你好 မႂ်ႇသုင်။ 你 ၼႆႉပဵၼ်သူ၊ 来 ၼႆႉပဵၼ်မႃး၊ 找 ၼႆႉပဵၼ်ႁႃ၊ 谁 ၼႆႉပဵၼ်ၽႂ်။ 你好 ၼီႈလၢႆးၸဝ်ႈသိူဝ်း၊ သူမႃးႁႃၽႂ်။ 我来找你老板。 ႁဝ်းမႃးႁႃပေႃႈလဵင်ႉသူ။ 我 ၼႆႉပဵၼ်ႁဝ်း၊ 来 ၼႆႉပဵၼ်မႃး၊ 找 ၼႆႉပဵၼ်ႁႃ၊ 你 ၼႆႉပဵၼ်သူ၊ 老板 ၼႆႉပဵၼ်ပေႃႈလဵင်ႉ။ ႁဝ်းမႃးႁႃပေႃႈလဵင်ႉသူ။ 我来找你老板。 现在他不在。 မိူဝ်ႈလဵဝ်မၼ်းဢမ်ႇယူႇ။ 现在 မိူဝ်ႈလဵဝ်၊ 他 မၼ်း၊ 不 ဢမ်ႇ၊ 在 ယူႇ။ 现在他不在。 မိူဝ်ႈလဵဝ်မၼ်းဢမ်ႇယူႇ။ 他去哪里了？ မၼ်းၵႂႃႇတီႈလႂ်ယဝ်ႉ။ 他 ၼႆႉပဵၼ်မၼ်း၊ 去 ၼႆႉပဵၼ်ၵႂႃႇ၊ 哪里 ၼႆႉပဵၼ်တီႈလႂ်၊ 了 ၼႆႉပဵၼ်ယဝ်ႉ။ 他去哪里了？ မၼ်းၵႂႃႇတီႈလႂ်ယဝ်ႉ။ 他去买东西。 မၼ်းၵႂႃႇသိုဝ်ႉၶူဝ်းၶွင်။ 他 ၼႆႉပဵၼ်မၼ်း၊ 去 ၼႆႉပဵၼ်ၵႂႃႇ၊ 买 ၼႆႉပဵၼ်သိုဝ်ႉ၊ 东西 ၼႆႉပဵၼ်ၶူဝ်းၶွင်။ 他去买东西。 မၼ်းၵႂႃႇသိုဝ်ႉၶူဝ်းၶွင်။ 他什么时候要回来？ မၼ်းတေပွၵ်ႈမႃးမိူဝ်ႈလႂ်။ 他 ၼႆႉပဵၼ်မၼ်း၊ 什么时候 ၼႆႉပဵၼ်ၶိင်ႇလႂ်ယၢမ်းလႂ်ၼႆၶႃႈၼေႃႈ။ 要 ၼႆႉပဵၼ်တေ၊ 回 ၼႆႉပဵၼ်ပွၵ်ႈ၊ 来 ၼႆႉပဵၼ်မႃးၼႆၶႃႈ။ 他什么时候要回来？ မၼ်းတေပွၵ်ႈမႃးမိူဝ်ႈလႂ်ၼႆၶႃႈၼေႃႈ။ 我也不知道。 ႁဝ်းၵေႃႈဢမ်ႇႁူႉ။ 我 ၼႆႉပဵၼ်ႁဝ်း၊ 也 ၼႆႉပဵၼ်ၵေႃႈ၊ 不 ၼႆႉဢမ်ႇ၊ 知道 ၼႆႉႁူႉၼႆၶႃႈၼေႃႈ။ 我也不知道。 ႁဝ်းၵေႃႈဢမ်ႇႁူႉၼႆၶႃႈ။ 你等他一下吧。 သူပႂ်ႉမၼ်းၵမ်းၼိုင်ႈလႄႈ။ 你 ၼႆႉပဵၼ်သူ၊ 等 ၼႆႉပဵၼ်ပႂ်ႉ၊ 他 ၼႆႉပဵၼ်မၼ်း၊ 一下 ၼႆႉပဵၼ်ၵမ်းၼိုင်ႈ၊ 吧 ၼႆႉပဵၼ်လႄႈၶႃႈၼေႃႈ။ 你等他一下吧。 သူပႂ်ႉမၼ်းၵမ်းၼိုင်ႈလႄႈ။ 我不等他了。 ႁဝ်းဢမ်ႇပႂ်ႉမၼ်းယဝ်ႉ။ 我 ၼႆႉပဵၼ်ႁဝ်း၊ 不 ၼႆႉဢမ်ႇ၊ 等 ၼႆႉပႂ်ႉ၊ 他 ၼႆႉပဵၼ်မၼ်း၊ 了 ၼႆႉပဵၼ်ယဝ်ႉ။ 我不等他了。 ႁဝ်းဢမ်ႇပႂ်ႉမၼ်းယဝ်ႉ။ 我没有时间。 ႁဝ်းဢမ်ႇမီးၶၢဝ်းယၢမ်း။ 我 ၼႆႉပဵၼ်ႁဝ်း၊ 没有 ၼႆႉဢမ်ႇမီး၊ 时间 ၼႆႉပဵၼ်ၶၢဝ်းယၢမ်း။ 我没有时间。 ႁဝ်းဢမ်ႇမီးၶၢဝ်းယၢမ်း။ 你要去哪里？ သူတေၵႂႃႇတီႈလႂ်။ 你 ၼႆႉပဵၼ်သူ၊ 要 ၼႆႉပဵၼ်တေ၊ 去 ၼႆႉၵႂႃႇ၊ 哪里 ၼႆႉတီႈလႂ်ၼႆၶႃႈၼေႃႈ။ 你要去哪里？ သူတေၵႂႃႇတီႈလႂ်။ 我要回去了。 ႁဝ်းတေပွၵ်ႈမိူဝ်းယဝ်ႉ။ 我 ၼႆႉပဵၼ်ႁဝ်း၊ 要 ၼႆႉပဵၼ်တေ၊ 回去 ၼႆႉပွၵ်ႈမိူဝ်း၊ 了 ၼႆႉပဵၼ်ယဝ်ႉ။ 我要回去了。 ႁဝ်းတေပွၵ်ႈမိူဝ်းယဝ်ႉ။ တဵၵ်းပၼ် သပ်ႉသၶရၢႆႉ ၽွင်ႈၶႃႈ။